မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးၾႆးၼႆၶႃႈဢေႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁၢဝ်ႈႁႅင်း ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း 20,000 ပၢႆ လႆႈငိူင်ႉပၢႆႈၶႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းဝႃႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈလၢႆသိပ်းတီႈ ၼႂ်းမိူင်းၶႅၼ်ႇၼႃႇတႃႇ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း 25,000 ပၢႆ လႆႈငိူင်ႉပၢႆႈ ယူႇတီႈလွတ်ႈၽေးၼႆၶႃႈ။ ၵူၼ်းမိူင်း 25,000 ပၢႆၼႆႉတႄႉၵေႃႈ ယူႇသၢင်ႈသဝ်းဝႆႉ ၼႂ်းသၢမ်ၸႄႈမိူင်းၼၼ်ႉၶႃႈၼႃႇၼေႃႈ။ ၵမ်ႈပႃႈၼမ်တႄႉၵေႃႈ တေပဵၼ်တီႈၸႄႈမိူင်းဢၼ်မီးၸိုဝ်ႈဝႃႈ မႃႇၼီႇထူဝ်ႇပႃႇၶႃႈ။ မီးၵူၼ်းလႆႈငိူင်ႉပၢႆႈၼႆႉ 17,000 ပၢႆ။ ပေႃးယဝ်ႉၵေႃႈ တီႈၼႂ်းၸႄႈမိူင်းဢႅလ်ႇပိူဝ်ႇတႃႇၼႆႉသမ်ႉ 1,300 ပၢႆ။ ထႅင်ႈတီႈၼိုင်ႈသမ်ႉ ပဵၼ်ၸႄႈမိူင်းသၢတ်ႉသၶႅတ်ႉၸဝၼ်ႇ ဢၼ်ၼႆႉ 8,000 ပၢႆ ႁဵတ်းၼႆၶႃႈဢေႃႈ။ ယူႇတီႈၽူႈယႂ်ႇၵူၼ်းလူင် ၽူႈၼမ်းၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉၼႆၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း။ လိူဝ်သေၼၼ်ႉၵေႃႈ ၵူၼ်းဢၼ်ယူႇႁိမ်းႁွမ်းၼႆၵေႃႈ တေၸၢင်ႈလႆႈငိူင်ႉပၢႆႈထႅင်ႈၼႆၶႃႈၼေႃႈ။ ပွင်ႇဝႃႈ သဵၼ်ႈသၢႆမၢႆၵူၼ်းပၢႆႈၽေးၼႆႉ တေၸၢင်ႈမီးၼမ်လိူဝ်သေ 25,000 ဢၼ်ဝႃႈမႃးၼႆႉ ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၾႆးမႆႈႁၢဝ်ႈႁႅင်း ၼႂ်းပွၵ်ႈၵမ်းၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းမီးလွင်ႈလႅၵ်ႈလၢႆႈ မၼ်းမီးလွင်ႈႁွၼ်ႉမႆႈမႃး ႁဵတ်းႁႂ်ႈမၼ်းႁႅင်ႈလႅင်ႉၶႃႈၼေႃႈ။ ႁႅဝ်ၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈပႃႇ ႁၢဝ်ႈႁႅင်း ႁဵတ်းၸိူင်ႉၼႆ။ ႁႅဝ်ၵေႃႈ ၾႆးၼႆႉသမ်ႉ မၼ်းလၢမ်းၶႃႈၼေႃႈ လၢမ်းလူင်းၵႂႃႇလႃႈ မိူဝ်ႈတႄႇမၼ်းတႄႉၵေႃႈ မၼ်းမႆႈတီႈၼႂ်းပႃႇထိူၼ်ႇ ႁဵတ်းၸိူင်ႉၼၼ်ၼႃႇ။ ၵမ်းၼၼ်ႉ မၼ်းၵေႃႈလၢမ်းၶဝ်ႈၼႂ်းပိုၼ်ႉတီႈ ဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈယူႇသဝ်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉၶႃႈၼႃႇ ဢမ်ႇဝႃႈတေပဵၼ်ဢဵၼ်ႁႅင်း ၶိူင်ႈၸႂ်ႉၶူဝ်းတိုဝ်း ႁႅဝ်ၵေႃႈ ဢၼ်တႃႇတေၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼႆႉၵေႃႈ သမ်ႉၶႂ်ႈမီးလွင်ႈၵပ်းၵိၼ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်လွင်ႈၼႆႉ ၶွင်ၸိုင်ႈမိူင်းဢမေႇရိၵႃႇၼႆႉၵေႃႈ လႆႈသူင်ႇ မိူၼ်ၸိူင်ႉၼင်ႇဝႃႈ ႁိူဝ်းမိၼ်တေႃႉတၢင်ႇၼမ်ႉႁႃႉ ပႃးၸဵမ်ဢဵၼ်ႁႅင်းၸဝ်ႈၼႃႈတီႈ 150 ပၢႆ ၶဝ်ႈၸွႆႈၶႅၼ်ႇၼႃႇတႃႇယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ AP ဢွၵ်ႇဝႆႉၼႆၶႃႈ။ ၶႃႈ တွၼ်ႈၼႆႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၶႃႈၼႃႇ။ ၵမ်းၼႆႉတႄႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈယဝ်ႉၼႆၶႃႈၼေႃႈ။ ၽေးၼႆႉၵေႃႈ တေလႆႈဝႃႈၼေႃႈ ၵမ်းၽေးၼမ်ႉ ၽေးၾႆး ၽေးၾူၼ် ၽေးၼမ်ႉထူမ်ႈၼေႃႈ ပီႈၼွင်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တီႈဢၼ်သူင်ႇၶေႃႈၵႂၢမ်းမႃးတၢင်း ယူႇထုပ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢၼ်ၼႆႉ ပီႈၼွင်ႉၶႃႈ မိူၼ်ၸိူင်ႉဝႃႈ ၶႂ်ႈပၼ်တၢင်းၶႆႈၸႂ်ၸိူင်ႉႁိုဝ် ၶႂ်ႈႁႂ်ႈသၢႆမွၵ်ႇႁွမ်မႃးလၢတ်ႈလွင်ႈသင်ၸိူင်ႉႁိုဝ်ၼႆ တႅမ်ႈမႃးလႆႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ပီႈၸၢႆးၸၢႆးႁဝ်းၶႃႈ မႂ်ႇသုင်ၵၢင်ဝၼ်းထွမ်ႇၵႂႃႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ပီႈဢွင်ႇတၢၼ်းႁဝ်း ယိၼ်းၸူမ်းႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ပီႈၾႆးမႆႈႁဝ်း ၼမ်ႉၶိုၼ်ႈပူၼ်ႉတီႈမၼ်းၼႃႇယဝ်ႉၼေႃႈ ၼႆၼႃႇ။ ၸႂ်ႈယဝ်ႉၶႃႈၼေႃႈ ဢၼ်ၼၼ်ႉၵေႃႈ ၵိုင်ႉၵၢင်ႉယဝ်ႉၵေႃႈ ၼမ်ႉၼႆႉၶိုၼ်ႈမႃးၶႃႈၼေႃႈ တီႈတၢင်းဢၼ်ၸႄႈမိူင်းၶၢင်ၼၼ်ႉၶႃႈၼႃႇ။ မႃးထႅင်ႈၶႃႈ ဢၼ်ၼႆႉၵေႃႈ လူးမႅတ်ႉၼႆၼေႃႈ လႆႈတႅမ်ႈမႃး ၶႃႈဝႃႈတႄႉၵေႃႈ မၼ်းပဵၼ်တၢင်းၽိတ်း မုၵ်ႉၸုမ်းလူင် MGI ဢၼ်တဵၵ်းတဵင်ပိူၼ်ႈလႄႈ ဢမ်ႇႁၼ်ထိုင်သုၼ်ႇလႄႈသုၼ်ႇပဵၼ်ၵူၼ်းၼိုင်ႈၵေႃႉ ဢၼ်ႁဵတ်းသၢင်ႈလႆႈၼၼ်ႉသေၵေႃႈ ႁဵတ်းႁႂ်ႈမၼ်းၼၢင်းမီးၸႂ်ၶႂ်ႈဢွၵ်ႇႁင်းၵူၺ်းၼၼ်ႉၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈၼၢင်းငၢမ်းၼႆၶႃႈ။ ဢေႃႈ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇလိုဝ်းလင်လူင်ဝႆႉၶႃႈၼႃႇ။ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈၼႃႇ။ လိူဝ်သေၼၼ်ႉ ပီႈၼွင်ႉၶဝ်ၵေႃႈ တႅမ်ႈမႃးပႃးထႅင်ႈဝႃႈ Rachel Kuda is always the true queen ၼႆၼေႃႈ။ ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၼႆႉၵေႃႈ တၢင်းႁၼ်ထိုင်ၼႆၶႃႈၼႃႇ။ မႃးထႅင်ႈၶႃႈ ပီႈၾႆးမႆႈႁဝ်း တႅမ်ႈမႃးဝႃႈ ၼႂ်းလွႆၾႆးၼၼ်ႉ မီးၶမ်း ပေႃးၼၼ် မီးၽွၼ်းလီယူႇလူး။ ၸႂ်ႈယဝ်ႉ။ ႁဵတ်းသင်ၼႆ ဢၼ်တီႈၽူႈတႅမ်ႈၶဝ်ၼႆႉၶႃႈၼေႃႈ ၶဝ်ၵေႃႈတႅမ်ႈၵူၼ်းတႅမ်ႈပွင်ၵႂၢမ်းၶဝ် ၶဝ်ဝႃႈ ပေႃးဝႃႈသူႁူႉလွင်ႈၼႆႉတႄႉၵေႃႈ သူၼႆႉၵေႃႈတေႁၼ် တၢင်းႁၼ်ထိုင် ၵဵဝ်ႇၵပ်းပႃးလွင်ႈလွႆၾႆးသူၼၼ်ႉ တေမီးလွင်ႈလႅၵ်ႈလၢႆႈၵႂႃႇၵမ်းလဵဝ်ယဝ်ႉၼႆ ၶဝ်ၵေႃႈတႅမ်ႈပႃးဝႃႈ ႁဵတ်းၸိူင်ႉၼႆၶႃႈ။ ၼၼ်ႉယဝ်ႉၶႃႈ။ ပွင်ႇဝႃႈ ၼႂ်းလွႆၾႆးၼၼ်ႉ မၼ်းၵေႃႈမီးၽွၼ်းလီတင်းၼမ် ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ လွႆၾႆးလူင်ၼႆႉၼႆ ၶဝ်ၵေႃႈလၢတ်ႈဝႃႈ သင်ၸိူင်ႉၼင်ႇ ႁႃလၢႆးတၢင်းၵႅတ်ႇၵင်ႈလႆႈ ပေႃးဝႃႈမၼ်းၽုင်ႉတႅၵ်ႇမႃး ၼင်ႇႁိုဝ်မၼ်းတေမီးၽွၼ်းတုမ်ႉယွၼ်ႈဢေႇတီႈသုတ်းလႆႈႁေၼႆတႄႉ မၼ်းၵေႃႈမီးၽွၼ်းလီၼႃႇၼေႃႈ။ လိူဝ်သေဝႃႈ မၼ်းပၼ်တၢင်းႁၢင်ႈလီယဝ်ႉၼႆ မၼ်းၵေႃႈ တၢင်းၼႂ်းမၼ်းၵေႃႈ ႁၢမ်ႈမီးလွင်ႈဢၼ်မီးၵႃႈၶၼ်တင်းၼမ် ၸိူင်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၵျႃႇဝုၼ်းၼႆၼေႃႈ တႅမ်ႈမႃး ၵူၼ်းလုၵ်ႈဝၼ်းသုၵ်းၼႆႉ ပေႃးပိူၼ်ႈယိမ်ငိုၼ်းၵႂႃႇ ၵူၼ်းယိမ်ငိုၼ်းၼၼ်ႉ ဢမ်ႇမေႃၶႂ်ႈတႅၼ်းၶိုၼ်းငိုၼ်း။ ၵူၼ်းလုၵ်ႈဝၼ်းၼႆႉ ၸႂ်ၵႂၢင်ႈၸႂ်လီၼမ် ၸႂ်ဢီးလူပိူၼ်ႈ ၸႂ်ၶႂ်ႈၸွႆႈထႅမ်ပိူၼ်ႈၼမ် ၸွင်ႇၸိုဝ်ႈၶႃႈ ၼွင်ႉသၢႆမွၵ်ႇႁွမ် မႂ်ႇသုင်ၶႃႈ ၼႆၶႃႈ။ ၵေႃႈတေၸၢင်ႈပဵၼ်လႆႈယူႇၶႃႈၼေႃႈ။ ၼၼ်ႉယဝ်ႉၶႃႈ ဢၼ်တႄႉမၼ်း ၵူၼ်းတီႈယိမ်ငိုၼ်းပိူၼ်ႈၼႆႉၶႃႈၼေႃႈ ပေႃးဝူၼ်ႉလႆႈတႄႉၵေႃႈ လီယိၼ်းၸူမ်းယႂ်ႇၼမ်ထိုင် ၵူၼ်းတီႈဢၼ်ပၼ်ႁဝ်းယိမ်ငိုၼ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ယွၼ်ႉပိူဝ်ႈၶဝ်ဢီးလူၼေႃႈ ဢီးလူ ၶႂ်ႈၸွႆႈထႅမ်ၼႆသေလႄႈ ၶဝ်ၵေႃႈပၼ်ယိမ်ၼႃႇ။ မၢင်ၵေႃႉၼႆႉၵေႃႈ ယိမ်ယဝ်ႉသမ်ႉဢမ်ႇပၼ်ၶိုၼ်းၼႆ ၸိူင်ႉၼႆၵေႃႈ ႁဵတ်းႁႂ်ႈပဵၼ်လွင်ႈၶွင်ႉၶမ်မႃးၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈၸၢႆးသႅင်ႁဝ်း မႂ်ႇသုင်ၶႃႈ ယူႇတၢင်ႉယၢၼ်းသေထွမ်ႇယူႇၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ လၢင်းၶိူဝ်းၵေႃႈထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းလၢင်းၶိူဝ်းၼေႃႈ။ ယဝ်ႉၵေႃႈမႃးထႅင်ႈၶႃႈ ဢၼ်ၼႆႉ ဢၼ်မိူဝ်ႈၵႆႈၼႆႉ ၸိုဝ်ႈပီႈႁဝ်းၶႃႈ မြန်မာ ၽိူဝ်ႇၼိဝ်းၼႆၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းၶႂၢမ်းပၼ်ဢိတ်းၼိုင်ႈ ပီႈၼွင်ႉလၢင်းၶိူဝ်းႁဝ်းထွမ်ႇယူႇ ယိၼ်းၸူမ်းၶႃႈ။ မႃးထႅင်ႈ ၸၢႆးဝူၼ်းလၢႆးၼႆၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းၶႂၢမ်းပၼ်ၶႃႈၼႃႇ။ ဝႃႈတႅမ်ႈမႃးဝႃႈ ၶုၼ်ၼၵႃးၶဝ် လႆႈႁပ်ႉၶေႃႈသင်ႇတီႈၶုၼ်ၾူၼ်ၶုၼ်လူမ်းယဝ်ႉၶႃႈယဝ်ႉ ထၢင်ႇဝႆႉယူႇ ၸဵမ်မိူဝ်ႈၽႅၼ်ႇလိၼ်ဝႆပူၼ်ႉယဝ်ႉ ဝႃႈဝၢႆးမႃးၾူၼ်ၸၢင်ႈၼမ် ႁႂ်ႈၵူၼ်းၼႂ်းလူၵ်ႈၵမ်ႇၽႃႇတင်းသဵင်ႈ ၸဵဝ်းပူၼ်ႉၽေးသၽႃႇဝႁၢႆႉလူင်ၼႆႉသေၵမ်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼၼ်ႉယဝ်ႉၶႃႈၼေႃႈ မၼ်းလီၵူဝ်ၼႃႇတႄႉၼႃႇ ၽေးသၽႃႇဝမိူဝ်ႈလဵဝ်ၼႆႉ ဝႃႈၵူၼ်းတီႈဢၼ်ယၢမ်ႈၺႃးတူဝ်ထူပ်းၶႅၼ်းတေၵူဝ်ၶႃႈၼေႃႈ။ ငမ်ၼမ် ဢေႃႈ မၼ်းပဵၼ်တီႈလႂ်ၼႆၶႃႈ ဢၼ်တီႈၼမ်ႉထူမ်ႈၼၼ်ႉ ပဵၼ်တၢင်းတီႈၸႄႈမိူင်းၶၢင်ၶႃႈ။ မႃးထႅင်ႈၶႃႈၼေႃႈ ၽဵဝ်ႈလႃႉၼႆၶႃႈ ယူႇတီႈမူႇၸေႊသေ ပၼ်ႁႅင်းယူႇ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းမူႇၸေႊၶႃႈၼေႃႈ။ ယဝ်ႉၵေႃႈ သူၺ်ၸၢႆးၼႆၶႃႈ။ ဢေႃႈၶႃႈ တွင်ႈတၢင်ႇမႃး ယိၼ်းၸူမ်းၶႃႈ မႂ်ႇသုင်ၶႃႈ လီထွမ်ႇယူႇၶႃႈ။ ဢေႃႈၶႃႈ ပီႈၸၢႆးၸၢႆး မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇၶႃႈ။ ဢေႃႈ ပူဝ်ႉႁေၼေႃႈ ယဝ်ႉၵေႃႈ ႁွမ်မူ ၼႃးလႆဢေႃႈ ဢမ်ႇၸႂ်ႈၼႃးလႅင်ၶႃႈ။ ဢေႃႈ ၸႂ်ႈၶႃႈ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်မႃးၶႃႈ။ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈဝိၼ်းၼၢႆႇႁဝ်း ပေႃးယိုဝ်းသိုၵ်းတၢင်ႇၶိူဝ်းတႄႉ ပၼ်ႁႅင်းယူႇ ႁႂ်ႈသိုၵ်းတႆးဢွင်ႇပေႉသေၵမ်းၼႆၶႃႈဝႃႈ။ ပေႃးဝႃႈမႃးတူၺ်း ၵဵဝ်ႇၵပ်းလွင်ႈၵၢၼ်သိုၵ်းၼႆႉ မိူဝ်ႈလဵဝ်ၵေႃႈ ပဵၼ်လွင်ႈတီႈလီပၵ်းတႃတူၺ်းၶႃႈၼႃႇ ဝႃႈမၼ်းတေသိုပ်ႇပဵၼ်ၸိူင်ႉႁိုဝ်မႃးၼႆ ၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇယူႇတႃႇသေႇ ၸိူင်ႉၼႆၼႃႇ။ ၶမ်းသႃႇမႃးယဝ်ႉ လွင်ႈပၢင်တိုၵ်းၼႆႉ မိူဝ်ႈလႂ်တေသုတ်းသဵင်ႈၶႃႈၼေႃႈ ဝႃႈ ၸုမ်းၼိုင်ႈယဝ်ႉၸုမ်းၼိုင်ႈ။ ၼၼ်ႉယဝ်ႉဝႃႈ ပေႃးဝႃႈမႃးထွမ်ႇၸိူင်ႉၼႆၵေႃႈ ပဵၼ်လွင်ႈတီႈၸႂ်ဢမ်ႇလီၶႃႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းမႃးၼႆ မၼ်းတိူဝ်ႉၶိူၵ်ႈၼမ်ၶႃႈၼေႃႈ။ ၵူၼ်းလႆႈမၢတ်ႇလႆႈၸဵပ်းလႆႈလူႉလႆႈသဵင်ႈၼေႃႈ ပဵၼ်ၵူၼ်းသိုၵ်းၶဝ်ၵေႃႈၼေႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵေႃႈလႆႈပၢႆႈၽေးဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼႃႇ။ ၼၼ်ႉၼေႃႈ မၼ်းပၼ်ၽွၼ်းလီၼေႃႈ ႁဝ်းဝႃႈပၢင်တိုၵ်းၼႆႉလႄႈ။ မႃးထႅင်ႈၶႃႈ ပီႈၸၢႆးၸၢႆး တႅမ်ႈမႃးဝႃႈ မိူင်းတႆး သိုၵ်းတႆးႁဝ်း ၽႂ်ၶႂ်ႈယိုဝ်း ႁဝ်းၵေႃႈလူဝ်ႇယိုဝ်းတိၵ်းတိၵ်းယဝ်ႉ ပၼ်ႁႅင်းတႆးယူႇ ၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ DJ ႁၢႆး ၼႆၼေႃႈ တႅမ်ႈမႃးဝႃႈ မိူင်းပိူၼ်ႈလႄႈမိူင်းႁဝ်းၼႆႉ ၵႂႃႇၵၼ်တႄႉတႄႉ။ ၼၼ်ႉယဝ်ႉၶႃႈ ယိၼ်းၸူမ်းၶႃႈၼႃႇ။ ၸႂ်ႈဢေႃႈ ပေႃးဝႃႈႁဝ်းၶႃႈမႃးဢုပ်ႇမႃးလၢတ်ႈမႃးၶႆႈၼႆ မၼ်းၵေႃႈလီၶဝ်ႈၸႂ်တႄႉတႄႉၶႃႈၼႃႇ။ ၶႃႈႁဝ်းၼႆႉၵေႃႈ ယိၼ်းၸူမ်းတီႈပီႈၼွင်ႉၶႃႈလႄႈ ၸႂ်ထွမ်ႇၶႃႈၼေႃႈ။ ပေႃးဝႃႈမီးၵူၼ်းလႄႈၸႂ်ထွမ်ႇၼႆ ၶႃႈတေၶတ်းၸႂ်ဢဝ်မႃးသျႄးၼႄၶႃႈၼႃႇ။ ပေႃးဝႃႈႁဝ်းမႃးတူၺ်းၼႆၼႆႉ ဢူဝ်း မိူင်းဢမေႇရိၵႃးသေဢမ်ႇဝႃႈၶႃႈၼေႃႈ မိူင်းၶႄႇသေဢမ်ႇဝႃႈ ယဝ်ႉၵေႃႈထႅင်ႈလၢႆလၢႆမိူင်းၸိူင်ႉၼႆၶႃႈၼႃႇ။ ဢၼ်တီႈႁဝ်းၶႃႈႁဵၼ်းႁူႉလႆႈထႅင်ႈၼႆႉၼႆ ပိူၼ်ႈၼႆႉႁၵ်ႉၵူၼ်းမိူင်းပိူၼ်ႈတႄႉၼႃႇ ပိူၼ်ႈႁဵတ်းပၼ်တွၼ်ႈတႃႇၵူၼ်းမိူင်း ယဝ်ႉၵေႃႈပိူၼ်ႈထွမ်ႇသဵင်ၵၢင်ၸႂ်ၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ပိူၼ်ႈဝၢင်းၽႅၼ်ဝႆႉပၼ်တွၼ်ႈတႃႇၵူၼ်းမိူင်းပိူၼ်ႈ လၢႆပႃႈလၢႆၾၢႆႇ ယဝ်ႉၵေႃႈ တႃႇမိူဝ်းၼႃႈ မိူၼ်ၸိူင်ႉဝႃႈ ဝၢင်းၽႅၼ်ဝႆႉတႃႇလုၵ်ႈတႃႇလၢၼ် ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႃႇ တႃႇၸူးလုၵ်ႈပၢၼ်လၢၼ် ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ဢၼ်လီသူၼ်ၸႂ်ထႅင်ႈၶႃႈၼႃႇ မိူၼ်ၼင်ႇမိူင်းႁဝ်းၶႃႈၼေႃႈ ၵေႃႈယူႇဝႆႉတီႈၼႂ်းဢႃႇသီႇယၼ်ႇ ၼႆႉၵေႃႈလီသူၼ်ၸႂ်မိူၼ်ၵၼ်ၶႃႈၼႃႇ။ ဢႃႇသီႇယၼ်ႇ ၼႂ်းဝၼ်းမိူဝ်ႈၼႆႉၼႆႉ ပိူၼ်ႈႁဵတ်းၸိူင်ႉႁိုဝ်ယူႇႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း မိူၼ်ၸိူင်ႉဝႃႈ ပွတ်းတွၼ်ႈတွၼ်ႈၼိုင်ႈၼႆ တေႁၼ်လႆႈဝႃႈ ပိူၼ်ႈၼႆႉၶႄႉၶဵင်ႇလွင်ႈၶိုၼ်ႈယႂ်ႇမႂ်ႇသုင်ၵၼ်တႄႉတႄႉၶႃႈၼႃႇ။ ပေႃးဝႃႈမႃးတူၺ်းသိင်ႇၵပူဝ်ႇၼႆတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ၶႃႈၼေႃႈ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈထႅၵ်ႉၼူဝ်ႇလူဝ်ႇၸီႇဝႃႈ လွင်ႈႁၢင်ႈဝႃႈၸိူဝ်းၼႆႉၼႆႁဵတ်းၼႆၼႃႇ။ မိူဝ်ႈလဵဝ် ပေႃးႁဝ်းမႃးတူၺ်းထႅင်ႈတီႈဝႅတ်ႉၼၢမ်းၵေႃႈ ဢလူဝ်ႇဝႆႉပိူၼ်ႈၶိုၼ်ႈဝႆးၼႃႇၵူၺ်းၼႃႇ။ ပေႃးႁဵတ်းဝၼ်းဝၼ်းၶႃႈ တေမႃးလၢတ်ႈလွင်ႈဢႃႇသီႇယၼ်ႇၶႃႈၼႃႇ ယုမ်ႇယမ်ဝႃႈပီႈၼွင်ႉၶႃႈတေသူၼ်ၸႂ်ယူႇႁဵတ်းၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ဝၼ်းၸၼ်မႅၼ်ႈတႄႉၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ယဝ်ႉၵေႃႈ လွင်ႈယူႇသဝ်းၵိၼ်သၢင်ႈ ပိူၼ်ႈပဵၼ်ႁိုဝ်ၽွင်ႈ တီႈမိူင်းဢမေႇရိၵႃႇၼႆႉၼေႃႈ။ ၼႆႉၵေႃႈတေမႃးသျႄးၶႃႈၼႃႇ။ တီႈမိူင်းဢမေႇရိၵႃႇၼႆႉ ဢမ်ႇၸႂ်ႈၶႃႈ တီႈဢၼ်ၶႃႈႁဵၼ်းႁူႉႁၼ်ၼႆႉၶႃႈၼႃႇ။ ထီႉၼိုင်ႈၼႆႉၶႃႈၼေႃႈ ပိူၼ်ႈၵေႃႈတေၶတ်းၸႂ်ႁဵတ်းသၢင်ႈၶိုင် ႁၢင်ႈပွင်လွင်ႈၼႃႈၵၢၼ်တူဝ်ၸဝ်ႈၵဝ်ႇႁဵတ်းၼႆၶႃႈဢေႃႈ။ ပိူၼ်ႈတေဢမ်ႇပေႃးၵႂႃႇသူၼ်ၸႂ်ၸွမ်းလွင်ႈၶွင်ၽႂ် တေဢမ်ႇၵႂႃႇသုၵ်ႉသၵ်ႉႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ လွင်ႈယူႇလွင်ႈသၢင်ႈသဝ်းလႄႈၸိူင်ႉၼႆ ပိူၼ်ႈၵေႃႈတေဢမ်ႇပေႃးပၵ်းၸႂ် ယဝ်ႉၵေႃႈတေဢမ်ႇပေႃးတၵ်ႉၵၼ် တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ဝႃႈ မိူဝ်ႈၼႆႉၼႆႉ သူႁၢင်ႈၶိူင်ႈႁၢင်ႈလီၵႄႈၼေႃႈ၊ မိူဝ်ႈၼႆႉ သူဢမ်ႇႁၢင်ႈၶိူင်ႈၼေႃႈ၊ မိူဝ်ႈၼႆႉႁႅင်းလႄႈ သူသႂ်ႇသိူဝ်ႈသီၶွင် သီလႅင် သီၶဵဝ် ဢလူဝ်ႇ သူၼႆႉပီးမႃးၼေႃႈ၊ သူၼႆႉယွမ်မႃးၼေႃႈ လႄႈၸိူင်ႉၼႆၼႆႉ ပိူၼ်ႈတေဢမ်ႇတူင်ႉတၵ်ႉၵၼ်ၶႃႈၼေႃႈ။ လွင်ႈၸိူင်ႉၼႆ ပိူၼ်ႈတေဢမ်ႇတၵ်ႉၵၼ်။ ပေႃးယဝ်ႉၵေႃႈ လွင်ႈသုၼ်ႇတူဝ် မိူၼ်ၸိူင်ႉဝႃႈ သူႁဵတ်းၵၢၼ်သင် လႆႈငိုၼ်းလိူၼ်ၵႃႈႁိုဝ် သူတႄႇၼႃႈႁိူၼ်းယဝ်ႉၵေႃႈ ႁၵ်ႉသူႁဵတ်းၵၢၼ်သင် သင်သိင်သိင်သိင်ၼႆၸိူင်ႉၼႆ လွင်ႈၸိူင်ႉၼႆၼႆႉ ပိူၼ်ႈၵေႃႈတေဢမ်ႇထၢမ်ၵၼ်ၼႆၶႃႈၼေႃႈ။ မၼ်းပွင်ႇဝႃႈ လွင်ႈသုၼ်ႇတူဝ်ၼႆႉ ပိူၼ်ႈၵေႃႈတေဝႆႉပဵၼ်လွင်ႈသုၼ်ႇတူဝ်ၵူၺ်းၶႃႈ။ ပိူၼ်ႈတေဢမ်ႇထၢမ်ၵၼ် ယဝ်ႉၵေႃႈတေဢမ်ႇၵႂႃႇသုၵ်ႉယုင်ႈၸွမ်းလွင်ႈသုၼ်ႇတူဝ်ၶွင်ၽႂ် ပိူၼ်ႈတေမီးလွင်ႈပိၼ်ႇပၢႆႇၼပ်ႉယမ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ပိူၼ်ႈတေဢမ်ႇထၢင်ႇလဵၵ်ႉၵၼ်ၶႃႈၼႃႇ။ ဢမ်ႇဝႃႈ တေႁဵတ်းၵၢၼ်ငၢၼ်းဢီႈသင်ၵေႃႈယဝ်ႉဢႃႈ ၵူၼ်းၵူႈၵေႃႉၼႆႉ ၶဝ်ၵေႃႈတေဝႆႉၵႃႈၶၼ်မိူၼ်ၵၼ်ၼႆၼေႃႈ။ မၼ်းတေမီးဢမ်ႇၸႂ်ႈၶႃႈ မၢင်တီႈၼႆႉ သူၼႆႉႁဵတ်းၵၢၼ်ၼႆႉႁႃႉ သူၼႆႉႁဵတ်းၵၢၼ်ၼႆႉႁႃႉ ႁဵတ်းၵၢၼ်ၼႆႉၵူၺ်းႁႃႉ ႁဵတ်းၵၢၼ်ဢၼ်ၼႆႉႁႃႉ မၼ်းတေမီးဢမ်ႇၸႂ်ႈၶႃႈ။ ၵူၺ်းၵႃႈ တၵ်းၼႆႉၼႆႉ ၶဝ်တေဢမ်ႇတူၺ်းၶႃႈၼေႃႈ ဝႃႈသူႁဵတ်းၵၢၼ်ဢီႈသင် ယဝ်ႉၵေႃႈ ၶဝ်ၵေႃႈတေဢမ်ႇထၢင်ႇလဵၵ်ႉၶႃႈၼႃႇ။ မၼ်းၵေႃႈပွင်ႇဝႃႈ ၼပ်ႉယမ်ၵူႈၼႃႈၵၢၼ်မိူၼ်ၵၼ်။ ယဝ်ႉၵေႃႈ ဢမ်ႇဝႃႈသူတေႁဵတ်းၵၢၼ်သင် ဢမ်ႇဝႃႈသူတေႁၢင်ႈၶိူင်ႈၸိူင်ႉႁိုဝ် ၸိူင်ႉႁိုဝ်ၼႆ ပိူၼ်ႈတေမီးလွင်ႈပိၼ်ႇပၢႆႇၼပ်ႉယမ်ၵၼ် ၶဝ်တေဢမ်ႇလၢတ်ႈယွႆႈလၢတ်ႈယမ်ၸွမ်း လႅမ်ႈသႄႉသွမ်း တႆႈတႆႈၼိူဝ်ၼိူဝ်ၼႆ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈ တီႈဢၼ်ၶႃႈလႆႈႁဵၼ်းႁူႉၶႃႈၼေႃႈ။ ၶႃႈၵေႃႈမႃးၶႆႈၼႄပီႈၼွင်ႉႁဝ်းၶႃႈ ႁဵတ်းၼႆၼႃႇ။ သင်ဝႃႈၶႂ်ႈႁူႉၶႂ်ႈထၢမ်လွင်ႈသင်ၵေႃႈ ထၢမ်မႃးလႆႈၶႃႈၼေႃႈ။ ပေႃးဢၼ်လႂ်တီႈၶႃႈလႆႈႁၼ်မႅၼ်ႈၼႆ ၶႃႈတေမႃးၶႆႈၼႄၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။